ဢဝ်တြႃးၼႆႉ သႂ်ႇၸႂ်ၵူႈၽႂ်မၼ်း။ ဢဝ်သတိႁဝ်းမႃးယူႇတီႈၶူႈလင်ႁဝ်းၼႆႉသေလႄႈ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ လူမ်းၶဝ်ႈယၢဝ်းလႄႈသင် လူမ်းဢွၵ်ႇယၢဝ်းလႄႈသင် လူမ်းၶဝ်ႈပွတ်းလႄႈသင် လူမ်းဢွၵ်ႇပွတ်းလႄႈသင် ႁႂ်ႈမီးလွင်ႈတၢင်းႁူႉယူႇတီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ မၢင်ၸိူဝ်း ယၢမ်ႈမႃးတီႈပွင်းဝႅပ်ႇၼႆၵေႃႈ ပွင်းယၢဝ်း ဝႅပ်ႇယၢဝ်း ပွင်းယၢဝ်း ဝႅပ်ႇယၢဝ်း ၵႂႃႇမၢတ်ႈမၢႆတွင်းၸွမ်းတီႈတွင်ႉႁဝ်းၼၼ်ႉၵေႃႈလႆႈ။ ႁဝ်းမၢတ်ႈမၢႆတွင်းၸွမ်းတီႈလူမ်းၶဝ်ႈလူမ်းဢွၵ်ႇၼႆလႄႈသင် ၵႂႃႇမၢတ်ႈမၢႆတွင်းၸွမ်းတီႈတွင်ႉၼၼ်ႉလႄႈသင် ပွတ်းတွၼ်ႈၼႆႉ ႁဝ်းတိုၵ်ႉၽွင်ႈၶႃႈ ၸႂ်ႁဝ်းၼိမ်ၼၼ်ႉၵူၺ်း။ ဢၼ်ႁဝ်းဢဝ်ၸႂ်ဢၼ်ႁဝ်းၼႆႉၵေႃႈ ယိုဝ်းၸပ်းတီႈလူမ်းၶဝ်ႈလူမ်းဢွၵ်ႇလႄႈသင် ၵေႃႈယိုဝ်းၸပ်းတီႈတွင်ႉႁဝ်းၼၼ်ႉလႄႈသင် ပွတ်းတွၼ်ႈၼႆႉ ႁဝ်းၽွင်ႈၶတ်းၸႂ် ၸႂ်ႁဝ်းၼိမ်။ ဢၼ်ၸဝ်ႈၶိုၼ်းၼႄႁဝ်းယူႇယၢမ်းမိူဝ်ႈလဵဝ်ၼႆႉ ႁဝ်းဢဝ်မိုဝ်းႁဝ်း ၵႂႃႇယိပ်းၸွမ်း သဵၼ်ႈလိူတ်ႈ ၶျိပ်ႉပၸွၼ်ႇၶွင်ႁဝ်းၼၼ်ႉ သဵၼ်ႈလိူတ်ႈ ၼႂ်းမိုဝ်းတူဝ်ၶိင်းၶွင်ႁဝ်း ၼွင်တီႈမၼ်းတွတ်ႇတဵၼ်ႈၼၼ်ႉ ตรอก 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 ဢဝ်သတိ ၺၢၼ်ႇပိၺ်ႇၺႃႇ ၵႂႃႇႁူႉၸွမ်းတီႈၼၼ်ႈ ယူႇသဝ်းၸွမ်းမၼ်းဝႆႉ။ ဢမ်ႇတၢပ်ႈလူဝ်ႇဝႃႈသင် ၵႂႃႇႁူႉၸွမ်းမၼ်းလုၵ်ႉလဵဝ်ၵူၺ်းဢေႃႈ။ မၼ်းတွတ်ႇ တိုၵ်း တိုၵ်း တိုၵ်း။ ပေႃးလုၵ်ႉတီႈမၼ်းတွတ်ႇတိုၵ်းတိုၵ်း တီႈႁိမ်းမၼ်း သဵၼ်ႈလိူတ်ႈ ၶျိပ်ႉပၸွၼ်ႇမၼ်းၵေႃႈ မၼ်းတေၶဝ်ႈလိုၵ်ႉၵႂႃႇတိၵ်းတိၵ်းဢႃႈ ၵမ်းၼႆႉ။ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ်ႁဝ်း မၼ်းတေၶဝ်ႈလိုၵ်ႉၵႂႃႇ ၵမ်းၼၼ်ႉ။ တီႈလႂ်ပေႃႇမႃးၵေႃႈ ၵႂႃႇတူၺ်းၸွမ်းတီႈၼၼ်ႈ၊ တီႈလႂ်ပေႃႇမႃးၵေႃႈ တူၺ်းၸွမ်းတီႈၼၼ်ႈ။ ဢၼ်ႁဝ်းဢဝ်ၸႂ်ဢၼ်ႁဝ်းၼႆႉ မၼ်းယိုဝ်းၸပ်းတီႈ သၽေႃးလွင်ႈမၼ်းပဵၼ်မၼ်းဝႆႉ တူၺ်းၸွမ်းလၵ်ႉၶၼႃႇသၢမ်ပိူင်။ ဢၼ်ၼႆႉႁွင်ႉၸိုဝ်ႈဝႃႈ လၵ်ႉၶၼူပၼိၵ်ႈၸၢၼ်ႇ ဝႃႈ ၸၢၼ်ႇၼႆႉ မၼ်းမီးယူႇသွင်မဵဝ်းၼႆႉ။ ဢႃႇရမ်ႇမၼူပၼိၵ်ႈၸၢၼ်ႇ ၸဵမ်တင်းၶိုၼ်း လၵ်ႉၶၼူပၼိၵ်ႈၸၢၼ်ႇ။ ဢႃႇရမ်ႇမၼူပၼိၵ်ႈၸၢၼ်ႇ ဢၼ်ဝႃႈၼႆႉ ဢၼ်ႁဝ်းဢဝ်ၸႂ်ႁဝ်းၵႂႃႇယိုဝ်းၸပ်းတီႈၼိူဝ်ဢႃႇရုင်ႇၼၼ်ႉၼႆႉ မိူၼ်ၼင်ႇႁဝ်းလွတ်ႈႁေႃးၵုင်ႇၵုၼ်းမုၼ်ငဝ်းၽြႃးပဵၼ်ၸဝ်ႈၼႆႉ မိူဝ်ႈၽွင်းလွတ်ႈႁေႃးယူႇၼၼ်ႉ ဢဝ်ၸႂ်မႃးယိုဝ်းၸပ်းတီႈၼႂ်းဝူင်းၶၢဝ် ဢၼ်မီးႁုပ်ႈႁၢင်ႈၽြႃးပဵၼ်ၸဝ်ႈယူႇတီႈၼႂ်းဝူင်းၶၢဝ်ၼႆႉ ႁႂ်ႈႁၼ်ၼမိတ်ႈမၼ်းၼၼ်ႉ ဢၼ်ၼႆႉပဵၼ်ဢႃႇရမ်ႇမၼူပၼိၵ်ႈၸၢၼ်ႇ။ တီႈၼႂ်းၸၢၼ်ႇသမထၼၼ်ႉ ဢႃႇရုင်ႇမီးပဵၼ် 40 မဵဝ်းဢေႃႈ။ ပေႃးႁဝ်းဢဝ်ၸႂ်ႁဝ်းယိုဝ်းၸပ်းတီႈၼႂ်းဢႃႇရုင်ႇသေဢၼ် ဢၼ်ၼၼ်ႉ ၸွမ်းၼင်ႇမၼ်းထုၵ်ႇၼိသႆၸႂ်ၶေႃးၶွင်ႁဝ်းၼၼ်ႉ ၸႂ်ႁဝ်းၵေႃႈ မၼ်းတေၼိမ်မႃးပဵၼ်ၵမ်း ၽုင်ႉပိဝ်ပဵၼ်ၵမ်း ၼိမ်ပဵၼ်ၵမ်း ၽုင်ႉပိဝ်ပဵၼ်ၵမ်း။ ပေႃးဝႃႈ သမႃႇထိၼိမ်ႁႅင်းမႃးၵမ်းၼႆႉ ၼီႇဝရၼတြႃးၼၼ်ႉၼႃႇ ၸၢင်ႈဢၼ်မဵဝ်းၸၢင်ႈမေႃၵၢင်ၵၼ်ႈ ၵၢၼ်တၢင်းလီၼၼ်ႉ မၼ်းၵေႃႈၵၢင်ႈယၢၼ်ၵႂႃႇသေလႄႈ ၵိလေႇသႃႇၸိူဝ်းၼၼ်ႉၵေႃႈ ၵၢင်ႈယၢၼ်ၵႂႃႇသေလႄႈ ၸႂ်ၵေႃႈၼိမ်ယူႇတီႈၼႂ်းဢႃႇရုင်ႇဢၼ်လဵဝ်။ ပေႃးၼိမ်ယူႇတီႈၼႂ်းဢႃႇရုင်ႇဢၼ်လဵဝ်ၼၼ်ႉ မၼ်းတေၶဝ်ႈလိုၵ်ႉ ၶဝ်ႈလိုၵ်ႉ ၶဝ်ႈလိုၵ်ႉၵႂႃႇတိၵ်းတိၵ်းဢႃႈ။ ၶဝ်ႈၵႂႃႇသမ်ႉ ပေႃးထိုင်တီႈၼိူဝ်ၸၢၼ်ႇ ဢပႃႇၼႃႇၵႂႃႇ။ ပေႃးထိုင်တီႈၼိူဝ်ၸၢၼ်ႇ ဢပႃႇၼႃႇၵႂႃႇၼၼ်ႉ မၼ်းၶဝ်ႈလႆႈထိုင်တီႈၼိူဝ်ရူႇပၸၢၼ်ႇဝႃႈ ဢရူႇပၸၢၼ်ႇဝႃႈ။ ဢၼ်ၼႆႉပဵၼ် ဢႃႇရမ်ႇမၼူႇပၼိၵ်ႉၸၢၼ်ႇ။ ဢႃႇရမ်ႇမၼူႇပၼိၵ်ႉၸၢၼ်ႇၼႆႉ သႃႇသၼႃႇတၢင်ႇၸိူဝ်ႉၶဝ်ၵေႃႈ ႁဵတ်းၵၼ်ယူႇ၊ ၶဝ်ၵေႃႈ ၽႄႈတိုၼ်းၵၼ်ယူႇ။ မိူဝ်ႈၼွၵ်ႈသႃႇသၼႃႇ ၽြႃးပဵၼ်ၸဝ်ႈပႆႇပေႃႇၼၼ်ႉ ပတိပတ်ႉတၢၼ်ႇႁိုဝ်ၵေႃႈ မၼ်းတေၶဝ်ႈၵႂႃႇတီႈၼိူဝ် ဢႃႇရမ်ႇမၼူႇပၼိၵ်ႉၸၢၼ်ႇၼႆႉလႄႈ လႆႈထိုင်ၸၢၼ်ႇသမႃႇပတ်ႉၼၼ်ႉၵႂႃႇ။ ပေႃးတၢႆၵႂႃႇယဝ်ႉ ထိုင်တီႈမိူင်းသၢင်ၼၼ်ႉ ၸွမ်းၼင်ႇႁႅင်းၸၢၼ်ႇသမႃႇပတ်ႉ ၶွင်တူဝ်ၸဝ်ႈၵဝ်ႇ ဢၼ်မၼ်းလႆႈၼၼ်ႉ ဢၼ်သုင်သုတ်းၶွင်မၼ်းၼၼ်ႉ ၼေႇဝသၺ်ႇၺႃႇ ၼႃႇသၺ်ႇၺႃႇယတၼၸၢၼ်ႇၼႆႉ ဢၼ်ၼၼ်ႉသုင်သေပိူၼ်ႈ။ တၢင်းႁိုင်မၼ်းၼၼ်ႉ ဢႃႇယုဢသၢၵ်ႈၶဝ်ယၢဝ်း 84,000 ၵပ်ႈၼႆဝႃႈ။ ဢလူဝ်း ယၢဝ်းဝႃႈယၢဝ်းၵမ်းလဵဝ်။ တူဝ်ဝႆႉ 1 ၵပ်ႈ 1 ၵပ်ႈၼႆႉ ၼိုင်ႈဝႆႉ မၼ်းယၢဝ်းၵႃႈႁိုဝ်။ ဢၼ်ဝႃႈၼပ်ႉဢၢၼ်ႇဝႃႈ သမ်ႉပေႃးဢၢၼ်ႇယၢပ်ႇဢႃႈ တေမၼ်း ပေႃးသိင်ႇသေ ပၢၼ်ၽဝ တီႈမိူင်းသၢင်လူင်းမႃး ဢၼ်ဝႃႈၼၼ်ႉၼႆၵေႃႈ ပေႃးဝႃႈ လူင်းမႃး မႃးၵိူတ်ႇတီႈၼႂ်းမိူင်းၵူၼ်းၼႆႉ ပေႃးၺႃးဢူၺ်းၵေႃႉလီၵေႃႈ တေၶိုၼ်းလႆႈႁဵတ်းၵၢၼ်တၢင်းလီၶိုၼ်းဝႃႈ၊ ပေႃးဢမ်ႇၺႃးဢူၺ်းၵေႃႉလီ ႁဵတ်းၵၢၼ်ဢၼ်ဢမ်ႇလီၼႆႉ သမ်ႉၵူၼ်းတေတူၵ်းဢပႄႇသီႇၽုမ်ႇၼိုင်ႈ ၵေႃႈၸၢင်ႈမေႃတူၵ်းလႆႈၶိုၼ်းယူႇ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈ တိတ်ႉထိ ဝိၸိၵိတ်ႉသႃႇ သီႇလပ်ႉတပရႃႇမႃႇသ သမ်ႇယေႃးၸၼ်ႇ 10 သဵၼ်ႈၸိူဝ်းၼၼ်ႉ တိုၵ်ႉမၢတ်ႈဝႆႉယူႇ။ ဢႃႇရမ်ႇမၼူႇပၼိၵ်ႉၸၢၼ်ႇၼႆႉ မၼ်းထိုင်တီႈၼိၵ်ႈပၢၼ်ႇလႆႈ၊ မၼ်းထိုင်လႆႈတီႈမိူင်းသၢင်။ သွင်ၼႆႉ ပဵၼ်လၵ်ႉၶၼူႇပၼိၵ်ႉၸၢၼ်ႇၼႃႇ။ လၵ်ႉၶၼူႇပၼိၵ်ႉၸၢၼ်ႇ ဢၼ်ဝႃႈၼႆႉ ဢၼ်ႁဝ်းၸႂ်ႁဝ်းယိူဝ်ႈၸပ်း တီႈၼိူဝ်လၵ်ႉၶၼႃႇ ဢၼိၵ်ႉၸလၵ်ႉၶၼႃႇ တုၵ်ႉၶလၵ်ႉၶၼႃႇ ဢၼတ်ႉတလၵ်ႉၶၼႃႇ ဢၼ်ပဵၼ်ထမ်ႇမၼိယႃႇမ ၼိယၢမ်း ဢၼ်ဝႃႈၼၼ်ႉ သပ်ႉပေႇ သင်ႇၶႃႇရႃႇ ဢၼိၵ်ႉၸႃႇ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆ ၵႃႈပဵၼ်သင်ႇၶႃႇရ သၽေႃးတြႃးလူင်ၸိူဝ်းၼႆႉ တင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈၵိုမ်း။ ၵႃႈပဵၼ်သင်ႇၶႃႇရ သၽေႃးတြႃးၸိူဝ်းၼႆႉ တင်းမူတ်းတင်းသဵင်ႈၼႆႉ မၼ်းပဵၼ်တုၵ်ႉၶ။ ၵႃႈပဵၼ်တြႃး တင်းမူတ်းတင်းသဵင်ႈ သင်ႇၶတလႄႈသင် ဢသင်ႇၶတလႄႈသင် မၼ်းပဵၼ်ဢၼတ်ႉတ။ ၼိၵ်ႈပၢၼ်ႇၵေႃႈ ပဵၼ်ဢၼတ်ႉတၼႆႉ၊ ၼိၵ်ႈပၢၼ်ႇၼႆႉ ႁဝ်းတေပင်းၶပ်ႉမၼ်းဢမ်ႇလႆႈ။ မိူၼ်ၸိူင်ႉၼင်ႇ ႁဝ်းမႃးၼင်ႈႁဵတ်းၵၢၼ်တြႃး ဝိပသ်သၼႃႇယူႇၼႆႉ ၵဝ်ၶႃႈႁၼ်ၼိၵ်ႈပၢၼ်ႇၽႂ်းၽႂ်း ၼႆႉ ယွၼ်းသူးတၢၼ်ႇႁိုဝ် ယွၼ်းသူး ဝႃႈတၢၼ်ႇႁိုဝ် ဝႃႈၸွင်ႇတေႁၼ်ၼႆႉ တေႃႇၼႃႈတေႃႇတႃ ၵမ်းလဵဝ်ၵေႃႈဢမ်ႇၸႂ်ႈ။ ပေႃးပတိပတ်ႉၵႂႃႇတိၵ်းတိၵ်း ပႆၸွမ်းသင် ပႆၸွမ်း လၵ်ႉၶၼူႇပၼိၵ်ႉၸၢၼ်ႇ ဢၼ်ႁဝ်းယိူဝ်ႈၸပ်း တီႈၼိူဝ် ဢၼိၵ်ႉၸ တုၵ်ႉၶ ဢၼတ်ႉတ။ ဢၼ်ပဵၼ်ဝိပသ်သၼႃႇၼႆႉၵေႃႈ ပဵၼ်လၵ်ႉၶၼူႇပၼိၵ်ႉၸၢၼ်ႇၼေႃႈ။ လေႃးၵုတ်ႉတရႃႇမၵ်ႉၵေႃႈ ပဵၼ်လၵ်ႉၶၼူႇပၼိၵ်ႉၸၢၼ်ႇၼေႃႈ၊ လေႃးၵုတ်ႉတရႃႇၽူဝ်ႇၵေႃႈ ပဵၼ်လၵ်ႉၶၼူႇပၼိၵ်ႉၸၢၼ်ႇၼႆႉ။ ပေႃးဝႃႈ ၺၢၼ်ႇႁဝ်းႁၼ်လွင်ႈမၼ်းပဵၼ်မၼ်းလူး၊ ႁၼ်လွင်ႈမၼ်းပဵၼ်လူး ဢၼ်လႂ် ဢၼ်မၼ်းတွတ်ႇတွၵ်ႇတွၵ်ႇတဵၵ်းတဵၵ်းၼႆႉလႄႈ။ ၵွပ်ႈၼႆ ၶေႃႈၵႂၢမ်းၼႆႉ ဢၼ်ၸဝ်ႈပၼ်ၽွၼ်းမင်ႇၵလႃႇၼၼ်ႉ ႁႂ်ႈယူႇလီ မီးငိုၼ်းၶမ်း ႁူႉႁၼ်ထမ်းသၸ်ႉၸႃႇ ၵူႈၵေႃႉၵေႃႉသေၵမ်း ဢၼ်ဝႃႈၼၼ်ႉ ၵေႃႉလႂ်ၶဝ်ႈမႃး ၼႂ်းပၢင်တြႃးတီႈၸဝ်ႈၼႆၵေႃႈ ၶေႃႈၵႂၢမ်းၸဝ်ႈၵေႃႈ ပၼ်ၽွၼ်းမင်ႇၵလႃႇ ယွၼ်းသူးႁႂ်ႈ မဵတ်ႉတႃႇသူးထိုင်ႁႂ်ႈ ႁႂ်ႈယူႇလီၵူႈၵေႃႉၼႃႇၼႆ။ မၢင်ၵေႃႉၵေႃႈ ၶဝ်မႃး မိူဝ်ႈၶဝ်ပႆႇမႃးၼၼ်ႉ ၶဝ်ပဵၼ်ယေႃးၵႃႇလၢႆမဵဝ်း။ ပေႃးလၢတ်ႈႁႂ်ႈမၼ်းယၢဝ်း ၸဵမ်ၼႂ်းမိူင်းၼွၵ်ႈမိူင်းဢႃႈ။ ပေႃးႁဝ်းတူၺ်းႁၼ်ပဵၼ်လူမႃး ပေႃးဝႃႈၵေႃႈ ယေႃးၵႃႇတၢင်းပဵၼ်ၼႂ်းတူဝ်ၵေႃႈ မၼ်းမဝ်မၢင်ႁၢႆၶႅၼ်းၵႂႃႇ။ ယေႃးၵႃႇတီႈတူဝ် ယေႃးၵႃႇတီႈၸႂ်။ ယေႃးၵႃႇတီႈတူဝ်ၼႆႉ မၼ်းမီးၵၢမ်ႇၸႂ် ဢုတု ဢႃႇႁႃႇရ ၶိုင်ပွင်မၼ်းဝႆႉယူႇ။ ၵွပ်ႈပိူဝ်ႈၵၢမ်ႇ ဢၵျွင်းဝၼ်းၼွင်ၶွင်ႁဝ်းၼၼ်ႉၵေႃႈ ႁင်းမၼ်း၊ တီႈၼႂ်းပၸ်ႉၸုပၼ်ႇၵၢမ်ႇ ဢၼ်ႁဝ်းလႆႈႁဵတ်းမႃးၸိူဝ်းၼၼ်ႉၵေႃႈ ႁင်းမၼ်း၊ ၶိုင်ပွင်မၼ်းယူႇ ၶိုၼ်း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 ။ ၵၢမ်ႇ ၸႂ်ၼႆႉ ၸႂ်ၶွင်ႁဝ်းၼႆႉ ပေႃးၸႂ်ႁဝ်းၵဝ်ႇသဝ်ႈဝဝ်းမွင် ပေႃးၸႂ်ႁဝ်းမီးၵိလေႇသႃႇ ၼွၵ်ႈၼႂ်းၸႂ်ၼမ် ပေႃးဝႃႈၵေႃႈ တူဝ်ၶိင်းၼႆႉၵေႃႈ ယေႃးၵႃႇတၢင်းပဵၼ် ဢမဵဝ်းၵေႃႈမဵဝ်း ပေႃႇမႃးတိၵ်းတိၵ်း မႃးလူၺ်ႈၸႂ်ႁဝ်း။ ၵူၼ်းၵေႃႉလႂ် မၼ်းမီးၸႂ်ဢိတ်ႉသႃႇ ဢၼ်ၼႃႇလူဝ်ႇပိူၼ်ႈၼမ်၊ ၵူၼ်းၵေႃႉလႂ် မၼ်းမီးၸႂ်လမ် တေႃးသၼမ်။ တူၺ်းၵႂႃႇတူၺ်း ၼႃႈတႃၶဝ်ၵူၺ်းၵေႃႈ သမ်ႉပေႃးမိူၼ်ၼင်ႇသဝ်ႈမွင်။ ၵူၼ်းၵေႃႉလႂ် မီးလွင်ႈတၢင်းမႆႈၸႂ်ၼမ် ၼႃႈတႃၶဝ်သဝ်ႈမွင်။ ၵွပ်ႈသင် ၵွပ်ႈပိူဝ်ႈၸႂ်ၼႆႉ ၶိုင်ပွင်ယူႇတၢင်းၼႂ်း။ လွင်ႈၶိုင်ပွင်တီႈ ယုၵ်ႉတိယႃႇၼႆႉ ၵၢမ်ႇၸႂ် ဢုတုၼႆႉ ယၢမ်းမိူဝ်ႈလဵဝ် ရႃႇသီႇဢုတု ၵတ်း လိူၼ်ၸဵင်လွင်ၼႆႉ ပၢင်တြႃးတီႈပဵင်းလူင် ၸဝ်ႈလႆႈမႃးမဵတ်ႉတႃႇတြႃးပၼ် ၵမ်းၼႆႉပဵၼ်ပွၵ်ႈၵမ်းသွင် မႃးၺႃးၶၢဝ်းၵတ်းၼႆႉ တူၺ်းလွၵ်ႇတူဝ်ၶိင်းၶွင်ႁဝ်းၵေႃႈ မၼ်းၵတ်း ပေႃးတူဝ်ၶိင်းၶွင်ႁဝ်းမၼ်းၵတ်းမႃးၼႆ မၼ်းၼင်ႇထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း ၼႂ်းၵႃႈထၢတ်ႈသီႇပိူင်ၼႆႉ ပဵၼ်ဢၼ်ၼိုင်ႈၵေႃႈ သၢမ်ဢၼ်ပဵၼ်ၸွမ်း၊ သၢမ်ဢၼ်ပဵၼ်ၵေႃႈ ဢၼ်ၼိုင်ႈပဵၼ်ၸွမ်း၊ ပေႃးပဵၼ်သွင်ဢၼ်ၵေႃႈ သွင်ဢၼ်ပဵၼ်ၸွမ်းၵၼ်ၼႃႇ၊ မၼ်းဢမ်ႇၽၢတ်ႇဢမ်ႇယၢၼ်ၵၼ်ၼႃႇ။ ၵေႃႈဢၼ်လႂ်မၼ်းတေၸႅင်ႈလႅင်းႁႅင်း ဢၼ်ၼၼ်ႉမၼ်းတေဢွၵ်ႇမႃး။ မိူၼ်ၼင်ႇၶၢဝ်းၵတ်းယၢမ်းမိူဝ်ႈလဵဝ်ၼႆႉ ပေႃးတူဝ်ႁဝ်းၵတ်းမႃးၼႆႉ ထၢတ်ႈၾႆးၼႆႉ မၼ်းၸင်ႇမႆႈလႄႈၵတ်းၼႃႇ၊ မၼ်းပဵၼ်ၶွင်ထၢတ်ႈၾႆးၼႃႇ ဢုၼ်ႇလႄႈယဵၼ်ၼႃႇ။ ၵၢမ်ႇၸႂ် ဢုတု ဢႃႇႁႃႇရ၊ ဢႃႇႁႃႇရၵေႃႈ ၶိုင်ပွင်တီႈတူဝ်ၶိင်းႁဝ်းၼႆႉ မိူၼ်ၵၼ်ၼႃႇ။ ပေႃးၵိၼ်မႅၼ်ႈၺႃး ဢႃႇႁႃႇရမဵဝ်းဢၼ်မၼ်းဢမ်ႇလီၼၼ်ႉ ပေႃးၼႆ ဢၼ်လႂ်ၸဝ်ႈၵဝ်ႇၸဵၵ်းၼႃႇၼႃႇ ပေႃးၵႂႃႇၵိၼ်သႂ်ႇ ၵိၼ်သႂ်ႇၵေႃႈ ၼႆႉ ယေႃးၵႃႇတၢင်းပဵၼ် ၸၢင်ႈမေႃပႃးၸွမ်းမႃး ၸၢင်ႈမေႃပဵၼ်မႃး။ ၵွပ်ႈၼႆ ယေႃးၵႃႇတီႈတူဝ် ယေႃးၵႃႇတီႈၸႂ် ပေႃးဝႃႈႁဝ်းၽိုၵ်းလႆႈတီႈၸႂ်ႁဝ်း ၸိုၼ်ႈၸၢင်ႇၶၢဝ်သႂ် ပေႃးၼႆ ပေႃးၺၢၼ်ႇၶၼ်ႇထႃႇပဵၼ်လူး ပဵၼ်လူးမႃးၼႆ ၵမ်းၼႆႉ တၢင်းၼႂ်းမၼ်းတေၸိုၼ်ႈသႂ် ၸိုၼ်ႈသႂ် မိူဝ်ႈယေႃးၵႃႇတၢင်းပဵၼ်တီႈတူဝ် မၼ်းတေပၢင်ႇၵႂႃႇ ပၢင်ႇၵႂႃႇတိၵ်းတိၵ်း။ ႁႂ်ႈယူႇလီမီးငိုၼ်းၶမ်းၼႆ ဢၼ်ၸဝ်ႈပၼ်ၽွၼ်းမင်ႇၵလႃႇၼၼ်ႉ ယွၼ်းသူးႁႂ်ႈၼၼ်ႉ ၵေႃႉလႂ်သေဢမ်ႇဝႃႈ ပေႃးမႃးၶဝ်ႈၼႂ်းပၢင်တြႃး တီႈဢၼ်ၸဝ်ႈသွၼ်ႁႂ်ႈၼႆႉ ႁႂ်ႈယူႇလီၵူႈၵေႃႉၼႃႈ၊ ႁႂ်ႈလႆႈၵႃႉဢွင်ႇၶၢႆမၢၼ် မၢၵ်ႈမီးလီပဵၼ် မီးငိုၼ်းၶမ်းၼိုင်ႈမၢၵ်ႈၼႃႈ။ ႁႂ်ႈႁူႉႁၼ်ထိုင်တြႃးထမ်း သၸ်ႉၸႃႇမၢၼ်ႇမႅၼ်ႈ ၸိုဝ်ႈၸႂ်ၵူႈၵေႃႉၵေႃႉသေၵမ်းၼႃႈ။ မဵတ်ႉတႃႇယွၼ်းသူးႁႂ်ႈ ၸိူဝ်းၶဝ်ႈမႃး ၶဝ်ၵေႃႈႁၼ်ၸွမ်းၵႂႃႇတႄႉလူးၼႆႉ။ ၼႂ်းသဵၼ်ႈလိူတ်ႈၶွင်ႁဝ်း မၼ်းတေႃႇတြွၵ်ႉ တြွၵ်ႉ တြွၵ်ႉ တူၺ်းၸွမ်းၵႂႃႇလူး။ လွၵ်းလၢႆးသွၼ်ႁႂ်ႈပေႃးပွင်ႇၸႂ်ပဵၼ်လူးဢၼ်ၼႆႉ။ လုၵ်ႈဢွၼ်ႇဝႃႈ ၶဝ်ႈ 5 ပီၵူၺ်းၼႆၵေႃႈ ၶဝ်ႁူႉၸၵ်းလႆႈ သဵၼ်ႈမၼ်းတေႃႇတွၵ်ႉတွၵ်ႉၼႆႉ ၵူၺ်းၼႃႇ ၶဝ်ပႆႇယွမ်းႁပ်ႉလႆႈဝႃႈ မၼ်းပဵၼ်ဝိပသ်သၼႃႇၺၢၼ်ႇ။ ၸိူဝ်းႁဝ်းပဵၼ်ၵူၼ်းယႂ်ႇၼႆတႄႉ လွင်ႈမၼ်းတေႃႇတွၵ်ႉတွၵ်ႉၼၼ်ႉ ၸွင်ႇႁူႉၸၵ်း ဢေႃႈ ႁူႉၸၵ်းၶႃႈဢေႃႈ။ ဢၼ်ၼႆႉယဝ်ႉၼႃႇ ႁွင်ႉၸိုဝ်ႈဝႃႈပဵၼ်လူး၊ ဢၼိၵ်ႉၸ တုၵ်ႉၶ ဢၼတ်ႉတ ဢၼ်ဝႃႈပဵၼ်ဢၼ်ၼႆႉယဝ်ႉၼႃႇ၊ ၺၢၼ်ႇဢၼ်ႁူႉၸၵ်းဢၼ်ၼႆႉယဝ်ႉ ႁွင်ႉၸိုဝ်ႈဝႃႈဝိပသ်သၼႃႇၺၢၼ်ႇ။ ၸွင်ႇပွင်ႇၸႂ် ဢေႃႈ ပွင်ႇၸႂ်၊ ၸွင်ႇႁူႉၸၵ်း ဢေႃႈ ႁူႉၸၵ်းၶႃႈဢေႃႈ။ ၼႆႉ တီႈၼႂ်းဝိပသ်သၼႃႇၺၢၼ်ႇ ၶဝ်ႈထိုင်ဢူၵ်းထိုင်ၸႂ်ၵႂႃႇ ၵမ်းၼႆႉ ႁၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ တီႈၼႂ်းတူဝ်ၼႂ်းၸႂ်ႁဝ်းၼၼ်ႉ။ ဢၼ်မၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈ ပဵၼ်သင် ပဵၼ်သၸ်ႉၸႃႇ။ ႁဵတ်းၵၢၼ်တြႃး လူဝ်ႇႁူႉၸၵ်းသၸ်ႉၸႃႇ။ မၼ်းတေႃႇတြွၵ်ႉ တြွၵ်ႉ တြွၵ်ႉ မၢင် မၼ်းသၢၼ်ဝႆႉ ၽိၼ်းၽိၼ်းၽွၼ်းၽွၼ်း မႃးတၢင်းႁူဝ်မႃႇႁဝ်း ၺၢၼ်ႇႁဝ်းၵႂႃႇၸွမ်းတူၺ်း လွင်ႈမၼ်းသၢၼ်ၽိၼ်းၽိၼ်းၽွၼ်းၽွၼ်း ပဵၼ်မႃး သမ်ႉၶိုၼ်းလူႉလႅဝ်ၵႂႃႇ။ မၢင်ၵမ်း တီႈတၢင်းႁူတႃၶွင်ႁဝ်းၼႆႉ မၼ်းၶူမ်းတိတ်းတိတ်းတွတ်ႉတွတ်ႉ ပေႃႇမႃး ပဵၼ်မႃး သမ်ႉလူႉလႅဝ်ၵႂႃႇ။ ၺၢၼ်ႇၵေႃႈ ႁူႉၸွမ်းၽၢႆႇလင်မၼ်း ႁူႉၸွမ်းၽၢႆႇလင်မၼ်း တိၵ်းတိၵ်း။ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် ဢီႈသင် ဢီႈသင်ပေႃႇမႃးၼႆၵေႃႈ မီးသၽေႃးပဵၼ်တင်းလူႉ မီးသၽေႃးပဵၼ်တင်းလူႉ။ တီႈတူဝ်ၸႂ်ၸဝ်ႈၵဝ်ႇၼႆၵေႃႈ မီးသၽေႃးပဵၼ်တင်းလူႉဝႆႉ။ တီႈပိူၼ်ႈတၢင်ႇၵေႃႉၼၼ်ႉၼႆၵေႃႈ ၶဝ်ၵေႃႈမီးရုပ်ႈၼၢမ်ႇၶၼ်ႇထႃႇ ႁၢင်ႈၵေႃႈမိူၼ်ၵၼ် ၶဝ်ၵပ်းႁဝ်း ၶဝ်တင်းႁဝ်းမိူၼ်ၵၼ်။ ၶဝ်ၵေႃႈ ၼႂ်းတူဝ်ၵူၼ်းၶွင်မၼ်း မီးပဵၼ်လူႉမိူၼ်ၵၼ်ၼႃႇ။ ၵွႆးၼႃႇ မၢင်ၵေႃႉၼၼ်ႉ ဢဝိၵ်ႉၸႃႇမၼ်းၼႃ လွင်ႈၼူၵ်ႇၼႃ တိုဝ်ႉတိုမ်တၼ် မိုတ်ႈမွတ်ႇလပ်းသိင်ႇၼၼ်ႉ ဢဝိၵ်ႉၸႃႇ လွင်ႈဢမ်ႇမူၼ်ႈႁၼ်ၼၼ်ႉ မေႃးႁၼၼ်ႉ သုမ်ႇၵုမ်ငမ်းတၼ်ၶဝ်ၼႃလႄႈ ၶဝ်ၸင်ႇမၼ်ႈၸႅင်ႈလီ။ ၵူၼ်းၵေႃႉလႂ် မၼ်းႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉ ပေႃးၼႆ ဢၼ်ၼႆႉ ႁွင်ႉၸဝ်ႈႁၼ်တြႃးယဝ်ႉ။ မၢင်ၸိူဝ်း မၢင်ၸိူဝ်း တီႈယွၼ်းသူးယူႇ ယွၼ်းသူး ၶႂ်ႈႁၼ်ၽြႃးပဵၼ်ၸဝ်ႈ ၶႂ်ႈလႆႈႁၼ်ၽြႃးပဵၼ်ၸဝ်ႈ ၶႂ်ႈလႆႈႁၼ်ၽြႃးပဵၼ်ၸဝ်ႈ ၶႂ်ႈလႆႈဝႆႈၽြႃးပဵၼ်ၸဝ်ႈ ဢရိမိတေႇယၼႆႉ ပေႃးဝႃႈ ၽြႃးပဵၼ်ၸဝ်ႈ ဢရိမိတေႇယ ပေႃႇမႃးၼၼ်ႉ ပေႃးဝႃႈ ပေႃႇမႃးၼႂ်းမိူင်းၵူၼ်းၼႆႉ ယၢမ်းၼၼ်ႉ ပေႃးၼႆ သင်ဝႃႈ ႁဝ်းဢမ်ႇမီးၸိူဝ်ႉၽၼ်းပႃႇရမီႇ တႃႇတေႁူႉၸၵ်းမၵ်ႉၽူဝ်ႇလႆႈၼၼ်ႉၼႃႇ ၽြႃးပဵၼ်ၸဝ်ႈၵေႃႈ ဢမ်ႇႁေႃးတြႃးပၼ်ႁဝ်း။ ႁဝ်းၵေႃႈ ဢမ်ႇၸၢင်ႈႁဵတ်းႁႂ်ႈၶဝ်ႈမၵ်ႉၽူဝ်ႇလႆႈ။ ႁဝ်းလူဝ်ႇမီးၸိူဝ်ႉမၼ်းၼႃႇ။ ယၢမ်းမိူဝ်ႈလဵဝ်ၼႆႉ ၸဝ်ႈမွၵ်ႇႁႂ်ႈၵႂႃႇၼႆႉ ၺၢၼ်ႇၼၼ်ႉ ႁၼ်ၶၼ်ႇထႃႇပဵၼ်လူႉ ဢၼ်ၼႆႉယဝ်ႉၼႃႇ ပဵၼ်ၸိူဝ်ႉၽၼ်းပႃႇရမီႇ မၵ်ႉၽူဝ်ႇ ပဵၼ်လၵ်ႉၶၼူပၼိၵ်ႉသၼ်ႇ ဢၼိၵ်ႉၸ တုၵ်ႉၶ ဢၼတ်ႉတ တီႈၼႂ်းတူဝ်ၼႂ်းၶိင်းၶဝ် ဢီႈသင်ပေႃႇမႃးၼႆၵေႃႈ မၼ်းမႃးၼႄလွင်ႈမၼ်း မၼ်ႈၵိုမ်းၼႆၵႂႃႇၵူၺ်း။ ၽၢႆႇၼႃႈၽၢႆႇလင် မၼ်းမိူၼ်ၵၼ် လႅၵ်ႈလၢႆႈ လႅၵ်ႈလၢႆႈလူင်းၵႂႃႇတိၵ်းတိၵ်း ပဵၼ်ဝိပရိၼႃမတုၵ်ႉၶတႃႇ။ မိူဝ်ႈယႃႇပေပဵၼ်ၼႃႈၼႆၵေႃႈ ဢမ်ႇလူႉလႆႈ၊ မိူဝ်ႈယႃႇပေလူႉၼႃႈၼႆၵေႃႈ ဢမ်ႇလႆႈ။ ႁဝ်းယွၼ်းသူး ၶႂ်ႈႁႂ်ႈ တီႈၼႂ်းတူဝ်ၼႂ်းၶိင်းၶွင်ႁဝ်းၼႆႉ တူဝ်ဢိူၺ်းတူဝ် ၸႂ်ဢိူၺ်းၸႂ် ၸူဝ်ႈၽွင်းၵဝ်ၼင်ႈၽႃႇဝၼႃႇယူႇၼႆႉ ႁႂ်ႈၵဝ်လႆႈဢိူမ်ႈၸၢမ်ႇသုၶဝေႇတၼႃႇ ၼမ်ၼမ်သေၵမ်းၼႃႈ။ ႁဝ်းယွၼ်းသူးဝႃႈ တႃႇၼသေတႃႉၵေႃႈယႃႇ မၼ်းၵေႃႈဢမ်ႇပဵၼ်ၸွမ်းၸႂ်ႁဝ်း။ မၢင်ၵမ်းမၼ်းၵေႃႈ မၼ်းသၢၼ်ၽိၼ်းၽိၼ်းၽွၼ်းၽွၼ်း၊ မၢင်ၵမ်းမၼ်းတမ်မၼ်းတႅၼ်း၊ မၢင်ၵမ်းမၼ်းလိူတ်ႇဝိုဝ်ႉဝိုဝ်ႉဝႃႈဝႃႈ၊ မၢင်ၵမ်းတၢင်းၵွင်ႇၵေႃႉၼႆႉ မၼ်းၼၵ်းဢိုၵ်းၵိုၵ်းဢၵ်းၵၵ်း၊ မၢင်ၵမ်းႁူဝ်တႃၼၵ်းဢိုၵ်းၵိုၵ်းဢၵ်းၵၵ်း၊ မၢင်ၵမ်းတူဝ်ၶိင်းႁဝ်းၼၵ်း၊ မၢင်ၵမ်းသမ်ႉပဝ်ႇႁူင်ႁူင်လူင်ၼႆႉ၊ မၢင်ၵမ်းမၼ်းၸဵပ်း မၢင်ၵမ်းမၼ်းသႅပ်ႇ။ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် ဢီႈသင် ဢီႈသင်ပေႃႇမႃးၼႆၵေႃႈ မၼ်းပဵၼ်ဢၼတ်ႉတသၽေႃးတြႃးယဝ်ႉ၊ ႁၢမ်ႈသီမၼ်းၵေႃႈဢမ်ႇလႆႈ။ ႁဝ်းလူဝ်ႇမေႃဝႆႉဝၢင်းၸႂ်သေလႄႈ ႁူႉၸွမ်းၽၢႆႇလင်မၼ်းၵူၺ်းၼႆ ၵမ်းၼႆႉ ႁူႉၸွမ်းဢၼိၵ်ႉၸ လွင်ႈမၼ်းဢမ်ႇမၼ်ႈၵိုမ်း၊ ႁူႉၸွမ်းလွင်ႈမၼ်းတုၵ်ႉၶ မၼ်းမိပ်ႇငႅၼ်းသေၸိူဝ်းၼႆႉ၊ ႁူႉၸွမ်းဢၼတ်ႉတ လွင်ႈႁဝ်းဢုပ်ႉပိူင်ႇထိင်းမၼ်းဢမ်ႇလႆႈ။ ဢၼ်ၼႆႉ ဢၼ်ႁဝ်းၸႂ်ၵႂႃႇယိုဝ်းၸပ်းလွင်ႈမၼ်းပဵၼ်မၼ်းလူႉ ႁူႉၸွမ်းဢၼိၵ်ႉၸ တုၵ်ႉၶ ဢၼတ်ႉတ ပေႃးၼႆ ဢၼ်ၼႆႉႁွင်ႉၸိုဝ်ႈဝႃႈ လၵ်ႉၶၼူပၼိၵ်ႉၸၼ်ႇ ၼႆၵမ်းၼႆႉ။ ပေႃးဝႃႈႁဝ်းပတိပတ်ႉၵႂႃႇ တိၵ်းတိၵ်း ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် မိူဝ်ႈၼိုင်ႈႁဝ်းမႃးထွမ်ႇတြႃးၼႆႉ ႁႃတြႃး ႁၼ်တြႃး ႁူႉၸၵ်းတြႃး ႁဵတ်းၸွမ်းတြႃး ႁုပ်ႈလႆႈတြႃး။ ႁႃတြႃးဢၼ်ဝႃႈၼႆႉ ႁဝ်းမႃးတီႈၵၢၼ်ၸွင်ႇယၢမ်းမိူဝ်ႈလဵဝ် ဢၼ်ၸဝ်ႈမႃးမဵတ်ႉတႃႇတြႃးပၼ်ၼႆႉ မႃးႁႃတြႃးသင် ႁႃတြႃးၶႂ်ႈလႆႈ လွင်ႈသုၶၵတ်းယဵၼ်သိူဝ်းသႃႇတီႈၸႂ်။ ႁၼ်တြႃးဢၼ်လႂ် ႁႂ်ႈႁၼ်တြႃးမၢၼ်ႇမႅၼ်ႈၸိုဝ်ႈၸႂ်ႈ တီႈၼႂ်းတူဝ်ၼႂ်းၸႂ်ႁဝ်း။ ႁူႉတြႃးဢၼ်လႂ် ႁူႉတြႃးမၢၼ်ႇမႅၼ်ႈၸိုဝ်ႈၸႂ်ႈ တီႈၼႂ်းတူဝ်ၼႂ်းၸႂ်ႁဝ်း။ တီႈၼႂ်းတူဝ်ၼႂ်းၸႂ်မၼ်းမီးဢီႈသင် ထၢတ်ႈလိၼ်ပေႃႇမႃးၵေႃႈ မီးသၽေႃးပဵၼ်တင်းလူႉ၊ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း ၼႂ်းၵႃႈယုၵ်ႉတႄႉ ပေႃႇမႃးၵေႃႈ မီးသၽေႃးပဵၼ်လူႉ၊ ဝေႇတၼႃႇပေႃႇမႃးၵေႃႈ မီးသၽေႃးပဵၼ်လူး၊ သၺ်ႇၺႃႇပေႃႇမႃးၵေႃႈ မီးသၽေႃးပဵၼ်လူး၊ သင်ႇၶႃႇရပေႃႇမႃးၵေႃႈ မီးသၽေႃးပဵၼ်လူး၊ ဝိၺိၺ်ႇပေႃႇမႃးၼႆၵေႃႈ မီးသၽေႃးပဵၼ်လူး။ ယၢၼ်သေပဵၼ်လူးၼႆႉ မၼ်းမီးသင် တီႈၼႂ်းတူဝ်ၼႂ်းၶိင်းၶွင်ႁဝ်းၼႆႉ။ ႁဝ်းလူဝ်ႇဢဝ်ၺၢၼ်ႇၶွင်ႁဝ်းၼႆႉ ၸွမ်းတူၺ်းတိၵ်းတိၵ်းၼႆႉ ၽၢႆႇၼႃႈပဵၼ်လူး ၽၢႆႇလင် ၺၢၼ်ႇၸွမ်း ႁူႉၸွမ်းမၼ်း ႁူႉၸွမ်းမၼ်း။ ပေႃးႁူႉၸွမ်း ႁူႉၸွမ်းၼႆ ၺၢၼ်ႇႁဝ်းၵေႃႈ မၼ်းတေၵီႈမႃးတိၵ်းတိၵ်းၵၼ်ၼႆႉ။ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ်။ ဢီႈသင် ဢီႈသင်ပေႃႇမႃးတီႈတူဝ်ႁဝ်းၸႂ်ႁဝ်းၵေႃႈ ပဵၼ်သၽေႃးတြႃးမိူၼ်ၵၼ်မူတ်းမူတ်း။ မၢင်ၵမ်း တီႈၼႂ်းတွင်ႉၼႂ်းသႆႈၶွင်ႁဝ်းၼၼ်ႉ မၼ်းတမ်တမ်တႅင်းတႅင်း မၼ်းၵႅၼ်ႇၸိတ်းၸိတ်းၸွတ်းၸွတ်း။ မၢင်ပွၵ်ႈ ပေႃးၵိၼ်ဢႃႇႁႃႇရတၢင်းၵိၼ်မၼ်းၽိတ်းၵႂႃႇ ပေႃးဝႃႈ လူမ်းမၼ်းပၼ်ႇဢူတ်းဢူတ်းဢတ်းဢတ်း လူင်းတီႈၼႂ်းတွင်ႉၶွင်ႁဝ်းၼၼ်ႉ သၽေႃးတြႃး ဢီႈသင်ပေႃႇမႃး မီးသၽေႃးပဵၼ်တင်းလူႉဝႆႉ။ ႁူႉၸွမ်း ႁူႉၸွမ်း။ မၢၵ်ႇတႃႁဝ်းၵေႃႈ ႁၼ်ႁၢင်ႈၽၢင်ၼႆၵေႃႈ ၸႂ်ႁၼ်ႁူႉၼႃႇ၊ ပေႃႇမႃးၼႆၵေႃႈ ႁူႉၸွမ်း။ ႁဝ်းႁၼ်ႁၢင်ႈၽၢင်သေမဵဝ်းမဵဝ်းၼၼ်ႉ မၼ်းတေမီးယူႇလွင်ႈလီလွင်ႈႁၢႆႉဢၼ်ၼႆႉ။ ႁဝ်းႁၼ်ၵူၼ်းသေၵေႃႉၵေႃႉၼၼ်ႉ ဢၼ်ၼိုင်ႈၸဝ်ႈၵဝ်ႇၸဵၵ်ႉၸႂ် ဢၼ်ၼိုင်ႈၸဝ်ႈၵဝ်ႇဢမ်ႇၸဵၵ်ႉၸႂ်။ သွင်ဢၼ်ၼႆႉ မၼ်းပေႃႇၼမ်ဝႃႈၼမ်ဢၼ်ၼႆႉၼႃႇ။ ၼိုင်ႈဝၼ်း ၼိုင်ႈဝၼ်းၼႆႉ ႁူလႆႈၵႂႃႇငိၼ်းမႅၼ်ႈၺႃးသဵင်ၼႆၵေႃႈ ဢၼ်ၼိုင်ႈၸဝ်ႈၵဝ်ႇၸဵၵ်ႉၸႂ် ဢၼ်ၼိုင်ႈၸဝ်ႈၵဝ်ႇဢမ်ႇၸဵၵ်ႉၸႂ်။ ႁူလင်ၵၼ်လူမ်မႅၼ်ႈၺႃးဢၢႆ ၸိူဝ်းၼၼ်ႉၵေႃႈမိူၼ်ၵၼ်။ ဢၼ်ၼိုင်ႈၸဝ်ႈၵဝ်ႇၸဵၵ်ႉၸႂ် ဢၼ်ၼိုင်ႈၸဝ်ႈၵဝ်ႇဢမ်ႇၸဵၵ်ႉၸႂ်။ မၢၵ်ႇတႃႁူ ၶူၼင်လိၼ်ႉတူဝ်ၸႂ် ႁၢင်ႈၽၢင်သဵင်ဢၢႆ ဢရသႃႇ တၢင်းတုမ်ႉတိူဝ်ႉၺႃး တၢင်းၸႅင်ႈမူတ်းၽုတ်း။ ဢႃႇယတၼၽၢႆႇၼႂ်း ဢႃႇယတၼၽၢႆႇၼွၵ်ႈ သွင်ဢၼ်ၼႆႉ မၼ်းလေႃႇမႅၼ်ႈၺႃးၵၼ်ႁေလႄႈ ၵမ်းၼႆႉ ၵမ်းမႃးၸႂ်ႁၼ်ႁူႉဝႃႈ ၵမ်းမႃးၸႂ်ငိၼ်းႁူႉဝႃႈ ၸႂ်ႁဝ်းမၼ်းလႆၵႂႃႇတၢင်းႁၢင်ႈၽၢင် လႆၵႂႃႇတၢင်းသဵင်။ ပေႃးလႆမႅၼ်ႈၺႃးၼႆႉ မၼ်းလႆႈၸႂ်ၶွင်မၼ်း တေဢိူမ်ႈၸၢမ်ႇမၼ်း ဝေႇတၼႃႇမၼ်းၼၼ်ႉ မၢင်ပွၵ်ႈၵေႃႈၸူမ်း မၢင်ပွၵ်ႈၵေႃႈလီၸႂ် မၢင်ပွၵ်ႈၵေႃႈသေၸႂ်။ ပဵၼ်ၸိူင်ႉႁိုဝ်မႃးၼႆၵေႃႈ မီးသၽေႃးပဵၼ်တင်းလူႉ ၵေႃႈၺၢၼ်ႇႁူႉၸွမ်း ႁူႉၸွမ်း။ ဢၼ်ၼၼ်ႉႁူႉၸွမ်း တီႈၼႂ်းတူဝ်ၼႂ်းၸႂ် ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ်ႁဝ်း တူၺ်းၸွမ်းဝႃႈ တီႈတိၵ်းဝႆႉဝၢင်းၸႂ်ပဵၼ်ၵၢင် ဢမ်ႇငိၼ်းလီ ဢမ်ႇငိၼ်းႁၢင်ႈသေလႄႈ တူၺ်းၸွမ်းလွင်ႈမၼ်းပဵၼ်မၼ်းလူႉဝႃႈ တီႈတိၵ်း ၺၢၼ်ႇႁဝ်းမၼ်းတေသုင်ၶိုၼ်ႈ သုင်ၶိုၼ်ႈ သုင်ၶိုၼ်ႈမႃး။ ပေႃးၺၢၼ်ႇႁဝ်းသုင်ၶိုၼ်ႈမႃး မဵဝ်းပယၢမ်းတွၼ်းႁူႉၵေႃႈတေႁူႉ မဵဝ်းပယၢမ်းတွၼ်းႁၼ်ၵေႃႈတေႁၼ် ၺၢၼ်ႇႁဝ်းၵေႃႈတေၸႅင်ႈလႅင်း ၸႅင်ႈလႅင်းလီမႃးတိၵ်းတိၵ်း။ လူဝ်ႇတူၺ်းၶၼ်ႇထႃႇပဵၼ်လူး ႁႂ်ႈမၼ်းပေႃး ၼိုင်ႈ တူၺ်းႁၼ်ၶၼ်ႇထႃႇပဵၼ်လူး၊ သွင် တူၺ်းႁၼ်ၶၼ်ႇထႃႇပဵၼ်လူး ပေႃးၸၢၼ်ႈၼႃႇ။ ပေႃးၺၢၼ်ႇႁဝ်းႁၼ်ၶၼ်ႇထႃႇပဵၼ်လူး မၼ်းဢိမ်ႇဢိူမ်ႇမိူဝ်ႇၸၢၼ်ႈၸၢင်ၸႂ် ပေႃႇမႃး ပေႃးဝႃႈၵေႃႈ ဢၼ်ၼႆႉႁွင်ႉၸိုဝ်ႈဝႃႈ ၼိပ်ႉပိင်ႇတၺၢၼ်ႇၼႃႇ။ ၺၢၼ်ႇၼၼ်ႉ ႁၼ်ၶၼ်ႇထႃႇပဵၼ်လူးၼႆႉ ႁွင်ႉၸိုဝ်ႈဝႃႈ ယထႃႇပုတၺၢၼ်ႇ ဝိပသ်သၼႃႇၺၢၼ်ႇၼႆၵေႃႈဝႃႈ ယထႃႇပုတၺၢၼ်ႇၼႆၵေႃႈဝႃႈ ႁႃတြႃး ႁၼ်တြႃး ႁူႉၸၵ်းတြႃး ၼႆႉ ႁဵတ်းၸွမ်းတြႃး ဢၼ်ဝႃႈၼႆႉ ၺၢၼ်ႇႁဝ်းပႆၸွမ်း ပႆၸွမ်း မၼ်းတိၵ်းတိၵ်းဢႃႈ။ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် ဢီႈသင်မၼ်းတွတ်ႇမႃး တွတ်ႇမႃး တွၵ်ႇတွၵ်ႇတႅၵ်ႇတႅၵ်ႇ သၼ်ႇၽိၼ်းၽိၼ်းၽွၼ်းၽွၼ်း သၼ်ႇယွပ်ႈယွပ်ႈယႅပ်ႈယႅပ်ႈ မၼ်းလဵၵ်ႉထွတ်ႈထွတ်ႈထႅတ်ႈထႅတ်ႈ ၸႂ်လီၸႂ်ႁၢႆႉ ဢီႈသင် ဢီႈသင်ပေႃႇမႃးတီႈတူဝ်ၸႂ် မီးသၽေႃးပဵၼ်တင်းလူႉ။ ၺၢၼ်ႇႁဝ်းႁူႉၸွမ်း ႁူႉၸွမ်းတိၵ်းတိၵ်း ဢၼ်ၼႆႉႁွင်ႉၸိုဝ်ႈဝႃႈ ႁဵတ်းၸွမ်းတြႃး ပတိပတ်ႉၸွမ်းတြႃး။ ႁူပ်ႉလႆႈတြႃး ဢၼ်ဝႃႈ မိူဝ်ႈယၢမ်းၺၢၼ်ႇႁဝ်းႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉယူႇၼၼ်ႉ ႁဝ်းႁူပ်ႉလႆႈ ႁူပ်ႉဢဝ်လႆႈ ႁူပ်ႉဢဝ်လႆႈ လွင်ႈငိမ်းယဵၼ် ၼိုင်ႈၵႅပ်ႉၼိုင်ႈၵမ်း လွင်ႈငိမ်းယဵၼ် ၼိုင်ႈၵႅပ်ႉၼိုင်ႈၵမ်း။ ႁၼ်ႁူႉငိမ်းယဵၼ် ႁၼ်ႁူႉငိမ်းယဵၼ် ႁၼ်ပဵၼ်လူႉ ႁူႉၸၵ်းပဵၼ်လူႉ ၸႂ်ၵေႃႈငိမ်းယဵၼ် ငိမ်းယဵၼ် ငိမ်းယဵၼ်။ ႁဝ်းၵဵပ်းႁွမ်တွမ်ၸူး လွင်ႈငိမ်းယဵၼ်ၶဝ်ႈမႃးတိၵ်းတိၵ်း တီႈဢူၵ်းတီႈၸႂ်ႁဝ်း။ ပေႃးႁဝ်းႁႅင်းမၼ်းၼမ်မႃး ၼမ်မႃး ၼမ်မႃးၼႆ ပိူၼ်ႈမႃးယူႇၸမ်ႁဝ်းၵေႃႈ ထၢတ်ႈငိမ်းယဵၼ်ၶွင်ႁဝ်းၼၼ်ႉ ၶဝ်တေသမ်ၽၢတ်ႇႁူႉၵႂႃႇၸၵ်းလႆႈဢႃႈ။ မၢင်ၵေႃႉ မၢင်ၵေႃႉၼႆႉ ဢမ်ႇႁူႉၸၵ်းတြႃးၸိူဝ်းၼႆႉလႄႈ ဢဝ်ၸႂ်ၵိလေႇသႃႇမႃးယဵတ်ႇ ယဵတ်ႇသႂ်ႇ ယဵတ်ႇသႂ်ႇၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇ တႄႉတိၵ်းမႆႈ။ ၵူၼ်းမီးၵိလေႇသႃႇၼႃၸိူဝ်းၼၼ်ႉ ႁဝ်းၶဝ်ႈၵႂႆႉၶဝ်ၵေႃႈ ထၢတ်ႈမႆႉၶွင်ၶဝ်ၼၼ်ႉ ၽုၵ်ႇဢွၵ်ႇပႅတ်ႈမႃး၊ ထၢတ်ႈမႆႉၶွင်ၶဝ်ၼၼ်ႉ ၽုင်ႉဢွၵ်ႇပႅတ်ႈမႃး။ ႁဝ်းၵေႃႈတေႁူႉတီႈၸႂ်ႁဝ်းလႆႈဢႃႈ။ ပေႃးမီးထၢတ်ႈငိၼ်းယဵၼ်ၼႃႇမႃးၵေႃႈ ပေႃးပိူၼ်ႈမႃးယူႇၸမ်ႁဝ်းၼႆၵေႃႈ ထၢတ်ႈငိၼ်းယဵၼ်ၼႆႉ ၶဝ်ၵေႃႈတေသမ်ၽၢတ်ႇႁူႉလႆႈၵႃႈတီႈတၢင်းတီႈၸႂ်ၶဝ်။ ႁဵတ်းၵၢၼ်တြႃးၼႆႉ ႁႂ်ႈပေႃးပွင်ႇၸႂ်ပဵၼ်လူးၼႆႉ ဢလူဝ်း ၸဝ်ႈႁဝ်းၸႂ်ႉၶၢဝ်းယၢမ်း 5-6-7 ပီဢႃႈ ၸင်ႇတေႁၼ်ပဵၼ်လူးၼႆႉ။ ၵူၺ်းၼႃႇ ၵၢမ်ႇလီမုၼ်မျၢတ်ႈ ၼႆႉၵေႃႈ ၺႃးသြႃႇသမႃးလီ ၸဝ်ႈမႃးလူင်ဢၼ်ၼႆႉၵေႃႈ သင်ႇသွၼ်မႃးၼႆႉ လႆႈတီႈၼၼ်ႈမႃး ပွင်ႇၸႂ်တီႈၼၼ်ႈမႃး။ ၸဝ်ႈၵေႃႈၽိုၵ်းသေလႄႈ ၽႄတိူဝ်းၼႆႉ ၵမ်းၼၼ်ႉ ၼင်ႇၵေႃႈ ပွင်ႇၸႂ်တြႃးတီႈၸဝ်ႈမႃးလူင်ၼႆႉ ၸင်ႇယွၼ်းဢဝ်လွၵ်းလၢႆးၼႆႉ မႃးၽႄတိူဝ်းႁႂ်ႈယူႇ။ ၸွမ်းၼင်ႇၸဝ်ႈၽႄတိူဝ်းၵႂႃႇ ၸိူဝ်းပွင်ႇၸႂ်တြႃး ၸိူဝ်းဢၼ်ၶဝ်မႃးပတိပတ်ႉသေလႄႈ ပွင်ႇၸႂ်တြႃးၵႂႃႇၼၼ်ႉ မီးတင်းၼမ်။ ၵွပ်ႈၼႆ သိုပ်ႇတူၺ်းၵႂႃႇတိၵ်းတိၵ်းၵူၺ်းလႃႈ။ ၼိုင်ႈ တူၺ်းႁႂ်ႈႁၼ်ၶၼ်ႇထႃႇပဵၼ်လူႉ၊ သွင် ႁၼ်ၶၼ်ႇထႃႇပဵၼ်လူႉ ပေႃးၸၢၼ်ႈ၊ ပေႃးႁၼ်ၶၼ်ႇထႃႇပဵၼ်လူႉ ၸၢၼ်ႈမႃးၼႆၵေႃႈ ယႃႇပေၵိုင်ႉၵၢင်ႉၶျႃႉ၊ သိုပ်ႇတူၺ်းၵႂႃႇ ႁၼ်ၶၼ်ႇထႃႇပဵၼ်လူႉၼႆ ပေႃးသုတ်း ၸင်ႇတေယဝ်ႉတူဝ်ႈ။ ႁၼ်ပဵၼ်လူႉသုတ်းယၢမ်းလႂ်ၵေႃႈ ၶဝ်ႈသူႇထိုင်မၵ်ႉၽူဝ်ႇယၢမ်းၼၼ်ႉၼေႃႈ။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ႁၼ်ဢၼ်လႂ်ႁႂ်ႈယၵ်ႉ မၵ်းဢၼ်လႂ်ႁႂ်ႈဢဝ် ၽႃႈပႅတ်ႈၶဝ်လူမ်လူမ်။ ဢွၼ်သိုပ်ႇတူၺ်းတြႃး ၼိူဝ်တူဝ်ၼိူဝ်ၸႂ်ၸဝ်ႈၵဝ်ႇၽႂ်မၼ်းၵႂႃႇ။ ၽူႈဢၼ်ပႂ်ႉပႃးတြႃး တြႃးတေပႂ်ႉပႃးၽူႈၼၼ်ႉယူႇ၊ တြႃးတေပႂ်ႉပႃးၽူႈၼၼ်ႉယူႇ။ ၶၢဝ်းယၢမ်းမီးၵႃႈၶၼ် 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 ဢွၼ်ၵၼ်ၸႂ်ႉၶၢဝ်းယၢမ်းႁႂ်ႈပဵၼ်ၽွၼ်းလီ ၵူႈၽႂ်မၼ်း။ ဢွၼ်သိုပ်ႇတူၺ်းတြႃး ၼိူဝ်တူဝ်ၼိူဝ်ၸႂ်ၸဝ်ႈ။